ဢေႃႈ ၶဝ်ႈမႃးၵွၼ်ႇၶႃႈ။ ပဵၼ်သင်ၽွင်ႈ။ ပဵၼ်သင် ၼင်ႈၵွၼ်ႇၼႃႈ။ ႁႃး လုၵ်ႉတမ်းႁႂ်ႈပိူၼ်ႈၼၼ်ႉ။ တွင်းပႃးလုၵ်ႉၵေႃႈငိူဝ်ႈ။ လုၵ်ႉဝႃႈတေႁၢင်ႈ။ ဢႃႈ လုၵ်ႉဝႃႈ ၼင်ႈႁႂ်ႈၵမ်းၼႆႉ။ ယင်းဢႃႈ ၸႂ်ႉၵေႃႈလုၵ်ႉယင်းၼႃႇ။ ၵွင်ဝႃႈ ၸႂ်ႉၵေႃႈၼင်ႈၵွၼ်ႇၼႆၵေႃႈ မိူဝ်ႈလုၵ်ႉၵွၼ်ႇ ၵဝ်ၵေႃႈၼင်ႈ လႄႈမၼ်းၵေႃႈၼင်ႈတီႈလင်ၼႃႇၵႃႈ။ သမ်ႉတႃသူပဵၼ်သင်မႃးၼႃႇ။ တႃမၼ်းပေႃးႁၼ်လီ မွၵ်ႇမူဝ်မူဝ်ၵူၺ်း။ ယႃႇလၢတ်ႈၼႃႇဝႃႈ တႃသူမွတ်ႇဢႃႈ။ ဢၢႆႈမေႃ မွတ်ႇဢီႈသင်မႂ်း။ တႃၵဝ်မွတ်ႇၼႆၵေႃႈ လႆႈၶၢမ်ႈတၢင်းမႃးလႆႈႁႃႉ။ သဵၼ်ႈတၢင်းမီးလၢႆသဵၼ်ႈ ၵဝ်တွင်ႈၺႃးၵႃး 10 မၢၵ်ႇ ၵႃး 5 မၢၵ်ႇ လူတ်ႉသင်ႇၵေႇ သၢပ်ႇပိၼ်ႇ မႃးလႆႈၵိၼ်ၵေႃႈလေႃႈ။ ဢၼ်ၼၼ်ႉပႆႇပႃး ၺႃးလဵၼ်းၵၢင်ထႅင်ႈၵွၼ်ႇၼႃႇ။ ယင်းသူဢမ်ႇၶၢမ်ႈၶူဝ်မုင်းၼႆ။ မီးၶူဝ်မုင်းႁႅင်းၵမ်ႇႁူႉၼႆ ဢၢႆၵူၺ်း။ ၵူၼ်းၸိူင်ႉၵဝ်ၼႆႉ မီးငဵၼ်ႇငႄႈပေႃး ၵဝ်မႃးၶၢမ်ႈလေႃႈ ၶူဝ်မုင်းဝႃႈၼၼ်ၼႃႇ။ ႁဵတ်းသင်ဢမ်ႇၶၢမ်ႈလႃႇ။ ၵူၼ်းၸၢႆးၼႆႉ ပိူၼ်ႈၶၢမ်ႈႁူဝ်ၵၼ်ဢေႃႈ။ ဢဝ်မဵဝ်းၼႆ မေႃယွၼ်းတူၺ်းတႃသူၵမ်း။ ႁႃႉ ဢမ်ႇမီးပၼ်ႁႃ။ ပိူဝ်ႈၼၼ် မေႃတေဢဝ်ၾႆးထၢတ်ႈသွင်ႇတႃသူဢိတ်းၼႃႇ။ လႅင်းပေၸႂ် သဵင်ၾႆးထၢတ်ႈၼႆႉ တႅင်းၶဝ်ၼႂ်းမၢၵ်ႇတႃၶဝ်ၼႆႉ။ ပိူဝ်ႈထွင်ႇႁိုင်ႁိုင်ၼႆႉ မၢၵ်ႇတႃၶဝ်ၼႆႉ တေမွတ်ႇလူင်ၼႆမႃး။ ပိူဝ်ႈတႃၵဝ်ဢမ်ႇတူၺ်းလီတႄႉ ၾႆးထၢတ်ႈၼႆႉ တေပဵၼ်သီၶၢဝ်ၵႃႈ။ ဢဝ်ၾႆးထၢတ်ႈၵေႃႈဝႆႉလႄႈၼႄႇ။ မေႃႁဵတ်းသင်။ ဢေႃႈ ယႃႇပေတူၵ်းၸႂ် မေႃတေဢဝ်သၢႆလဵၵ်းၼႆႉမႃးၸၢမ်းတူၺ်း မၢၵ်ႇတႃသူတွင်းဝႆႉ။ သၢႆလဵၵ်း ပဵၼ်သီလႅင်ၸွမ်း သီၼႆႉၼႆႉ ပဵၼ်တူင်ႇၵပ်းဝၼ်းၵိူတ်ႇၶႃႈၵမ်းလဵဝ်ၼႆႉၼႃႇ။ ၵမ်းသူပေႃးတူၺ်းၸွမ်းသၢႆလဵၵ်းၼႆႉၼႃႇ။ ဢမ်ႇမီးပၼ်ႁႃယူႇယဝ်ႉ မေႃ။ တႄႇၶႃႈတေလၢတ်ႈမေႃဝႆႉၵွၼ်ႇၼႃႇ ဝႃႈမၢၵ်ႇတႃၶႃႈၼႆႉ ဝႆးမိူၼ်သႅင်ၾႆးၵွၼ်ႇၼႃႇ။ ယႃႇပေဝႃႈၶႃႈပေႉၵိၼ်မေႃလႄႈၵၼ်ၼႃႇ။ ၽွမ်ႉယဝ်ႉၶႃႈၼေႃႈ။ ၵႂႃႇ။ ပေႃးယဝ်ႉၶႃႈ ပေႃးယဝ်ႉၶႃႈ။ ၶေႃႈၶႃႈတေႁၵ်းၼႆႉ ဢၼ်ၼႆႉၶႃႈ ပႆႇဢဝ်တႄႉၵွၼ်ႇၼႆႉၼႃႇ။ သူထွမ်ႇမေႃၼႃႇ တႃသူၼႆႉပဵၼ်ၵႂႃႇဢမ်ႇလႆႈ တီႈတေမႃးတူၺ်းလႆႈၶိုၼ်း။ ပဵၼ်ၵႂႃႇလႆႈ။ ဢမ်ႇမီးတၢင်း။ မီးတၢင်း။ ၶတ်းတိၼ်။ မေႃ မေႃ။ ဢေႃႈ မေႃဝူၼ်ႉၼမ်ပႅတ်ႈဢိတ်းၼႆႉ မေႃတေလၢတ်ႈၼႄသူ ၵူၼ်းတႃမွတ်ႇမီးသွင်မဵဝ်း။ ၼိုင်ႈ။ တႃမွတ်ႇယဝ်ႉ ယွမ်းႁပ်ႉဝႃႈတူဝ်ၵဝ်ႇတႃမွတ်ႇ ပိူၼ်ႈႁွင်ႉဝႃႈတႃမွတ်ႇၼႃႈႁၵ်ႉ။ သွင်။ သွင် တႃမွတ်ႇယဝ်ႉ ယွမ်းႁပ်ႉဝႃႈတူဝ်ၵဝ်ႇတႃမွတ်ႇ ပိူၼ်ႈႁွင်ႉဝႃႈတႃမွတ်ႇၼႃႈပပ်ႉၼႅပ်ႉ။ ၼႆႉသူ ၼႆႉသူ။ ထွမ်ႇလီၶႃႈလၢတ်ႈယူႇၼႃႇ။ ႁႃႉ ဢေႃႈ ဝူၼ်ႉဢီႈသင်ဢိတ်းၼိုင်ႈ။ ၶႃႈတွင်ႈပၼ်ႇၸွမ်းၼႃႇ ၶႃႈယၢမ်ႈမၢၵ်ႇတႃသူဢမ်ႇလႆႈ။ လႆႈၵႃႈ ၵဝ်မီးငိုၼ်း ၵဝ်တေၸၢင်ႈၽႂ်ၵေႃႈလႆႈ ၸၢင်ႈမေႃ ၸၢင်ႈသြႃႇဝုၼ်ႇ ဢဝ်ငၢႆႈငၢႆႈ မေႃၵပ်းသြႃႇဝုၼ်ႇ ၵေႃႈပဵၼ်ၶီႈၵႃႈပိူၼ်ႈၵေႃႈဝႃႈ။ ၵေႃႈထွမ်ႇၼႆ မၼ်းၵေႃႈၼႃႇ ၵေႃႈယဵၼ်လႄႈ ဢေႃႈ ၵေႃႈ တႃၵေႃႈၶတ်းတိၼ် ဢၼ်ဝႃႈၵေႃႈၶီႈၶႃႈၼႃႇ။ ၵေႃႈယဵၼ်လႄႈဝႃႈ။ မေႃ မေႃ။ ဢေႃႈ မေႃဝူၼ်ႉဢီႈသင်ၼမ်ပႅတ်ႈဢိတ်းဢွၼ်ႇ။ ၶႃႈၵေႃႈဝူၼ်ႉမႃးဢဝ်ဝႃႈ ဝႃႈမေႃၼႆႉတိုၼ်းယႃၶႃႈဢမ်ႇလႆႈ။ ပိူဝ်ႈၼၼ် ၶႃႈတေယွၼ်းမိူဝ်းၵွၼ်ႇ။ ဢေႃႈ လွႆးလွႆး။ ဢေႃႈ မေႃ တွင်ႇႁူင်းယႃၼႆႉ တွင်ႇမီးယႃဢွၵ်းဢေႃဢိတ်းၼႃႇ။ တေဢဝ်ဢႃႈ။ ဢဝ် ဢဝ် ၶႃႈ ၶႃႈ ဢဝ်။